မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇတႆး လွတ်ႈလႅဝ်းၶဝ်တင်းသဵင်ႈ။ ၶွင်ႇသီႇၾႅတ်ႇတရႄႇ ၸၢဝ်းၶိူဝ်းၽွမ်ႉႁူမ်ႈ UNFC ၸတ်းပၢင်ၵုမ်လူင်ပွၵ်ႈၵမ်းသွင် တီႈဝဵင်းၵဵင်းမႂ်ႇ ၸိုင်ႈထႆး ၽိတ်ႈမွၵ်ႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း 20 ၸုမ်း။ ၵူၺ်းၵႃႈ ၸုမ်း TNLA၊ ၸုမ်း MNDAA လႄႈ ၸုမ်း WNO ဢမ်ႇလႆႈၶိုၼ်ႈႁွတ်ႈၸွမ်း။ ပၢင်ၵုမ်လူင် UNFC ၼႆႉ တႄႇၸတ်းမိူဝ်ႈၼႆႉ ဝၼ်းထီႉ 20 လိူၼ်ၸုၼ်ႇ တႄႇဢုပ်ႇဢူဝ်းငူပ်ႉငီႉၵၼ်ၵႂႃႇ တေႃႇထိုင်ၼႂ်းဝၼ်းထီႉ 29 လိူၼ်ၸုၼ်ႇ ပီ 2017 ၼႆႉ တင်းႁိုင် 10 ဝၼ်း။ တေႁဵတ်းပဵၼ်သွင်တွၼ်ႈသေ ဢုပ်ႇၵၼ်ၵႂႃႇ။ တွၼ်ႈၼိုင်ႈ တေပဵၼ်ၼႂ်းဝၼ်းထီႉ 20 တေႃႇထိုင်ဝၼ်းထီႉ 26 လိူၼ်ၸုၼ်ႇၼႆႉသေ တေမီးၽူႈၶဝ်ႈပႃးၼႂ်းၸုမ်း UNFC ဢုပ်ႇဢူဝ်းၵၼ်ၵႂႃႇ။ တွၼ်ႈသွင်သမ်ႉ ပဵၼ်ၼႂ်းဝၼ်းထီႉ 27 တေႃႇထိုင်ဝၼ်းထီႉ 29 လိူၼ်ၸုၼ်ႇၼႆႉ တေပႃးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းဢမ်ႇၸႂ်ႈလုၵ်ႈၸုမ်း UNFC သေ ၶဝ်ႈႁူမ်ႈဢုပ်ႇဢူဝ်းၸွမ်း။ ၼႂ်းပၢင်ၵုမ်ၼႆႉ တေဢုပ်ႇဢူဝ်းၵၼ် ၵဵဝ်ႇၵပ်းၶၵ်ႉတွၼ်ႈၵၢၼ်ငၢၼ်း UNFC လႄႈ ဢၼ်တေသိုပ်ႇႁဵတ်းသၢင်ႈတၢင်းၼႃႈ မႄးထတ်းသၢင်ႈၶိုၼ်း မူႇပိူင်ၵူႈဢၼ် UNFC လွင်ႈတေမႄးလိူၵ်ႈတင်ႈ ၸုမ်းပွင်ၵၢၼ်မႂ်ႇ၊ လွင်ႈတေတႅပ်းတတ်း ၵဵဝ်ႇလိၵ်ႈယွၼ်းထွၼ်တူဝ်ဢွၵ်ႇၼႂ်းလုၵ်ႈၸုမ်း၊ ၵဵဝ်ႇၶေႃႈတႅပ်းတတ်း ၶၵ်ႉၵၢၼ်ငမ်းယဵၼ် တီႈပၢင်ၵုမ်မၢၵ်ႇၸၢင်ယၢင် မိူဝ်ႈၼႂ်းပီ 2016 ၸဵမ်ၵႂႃႇၸိူဝ်းၼႆႉ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း 20 ၸုမ်း ဢၼ်လႆႈၽိတ်ႈမွၵ်ႇဝႆႉၼၼ်ႉ ၼႂ်းလုၵ်ႈၸုမ်း UNFC ပႃးၸုမ်းသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIO၊ ပႃႇတီႇမႂ်ႇသုင်ၸိုင်ႈတႆး SSPP၊ ပႃႇတီႇမိူင်းမွၼ်းမႂ်ႇ NMSP၊ ပႃႇတီႇမႂ်ႇသုင်ၸိူဝ်ႉၸၢတ်ႈယၢင်းလႅင် KNPP၊ ၶွင်ႇသီႇၸိူဝ်ႉၸၢတ်ႈရၶႅင်ႇ ANC၊ ႁူမ်ႈတုမ်တီႇမူဝ်ႇၶရေႇသီႇလႃးႁူႇ LDU၊ မုၵ်ႉၸုမ်းၸိူဝ်ႉၸၢတ်ႈဝႃႉ WNO၊ ၸုမ်းသိုၵ်းပလွင် TNLA လႄႈ ၸုမ်းသိုၵ်းၵူဝ်းၵၢင်ႉ MNDAA။ ဢိၵ်ႇတင်းၸုမ်းၸိူဝ်းလူင်းလၢႆးမိုဝ်း NCA ဢၼ်ပဵၼ်ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU၊ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS၊ ၶွင်ႇသီႇငမ်းယဵၼ်ယၢင်းၽိူၵ်ႇ KNLA-PC၊ တပ်ႉသိုၵ်းယၢင်းၽိူၵ်ႇ ပွင်ၽွၼ်းပၢင်တီႇမူဝ်ႇၶရေႇသီႇ DKBA၊ ၸုမ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO၊ ပႃႇတီႇပူတ်းပွႆႇမိူင်းရၶႅင်ႇ ALP၊ ၶွင်ႇသီႇၸိူဝ်ႉၸၢတ်ႈရၶႅင်ႇ ANC လႄႈ တႅဝ်းႁူမ်ႈတီႇမူဝ်ႇၶရေႇသီႇ လုၵ်ႈႁဵၼ်းမိူင်းမၢၼ်ႈပတ်းပိုၼ်ႉ ABSDF သေဢမ်ႇၵႃး မိူၼ်ၼင်ႇ ပႃႇတီႇမိူင်းဝႃႉၽွမ်ႉႁူမ်ႈ UWSP လႄႈ ၸုမ်းသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉၸိူဝ်ႉၸၢတ်ႈ NDAA ၵေႃႈ ၶဝ်ႈႁူမ်ႈပႃးၸွမ်း ဝႃႈၼႆ။ ၵူၺ်းၵႃႈ ဢၼ်ပဵၼ်ၸုမ်း TNLA၊ MNDAA လႄႈ WNO ဢၼ်လႆႈတၢင်ႇလိၵ်ႈယွၼ်းၶႂၢင်ႉထွၼ်တူဝ်ဢွၵ်ႇၼႂ်းလုၵ်ႈၸုမ်း UNFC သၢမ်ၸုမ်းၼၼ်ႉတႄႉ ဢမ်ႇၵႂႃႇၶိုၼ်ႈႁွတ်ႈဢုပ်ႇဢူဝ်းၸွမ်း။ လႆႈႁူႉဝႃႈ တႃႇၶိုၼ်ႈႁွတ်ႈၼၼ်ႉ မီးလွင်ႈယၢပ်ႇၽိုတ်ႇဝႆႉ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တင်းမူတ်းမီး 21 ၸုမ်းသေတႃႉ ၵူၺ်းၵႃႈ ဢၼ်ပဵၼ်ၸုမ်းၶွင်ႇသီႇသူဝ်ႇသျႄႇလိတ်ႉၸိူဝ်ႉၸၢတ်ႈၼႃႇၵႃႉ NSCN-K ဢမ်ႇပဵၼ်ၽိတ်ႈမွၵ်ႇ။ ယွၼ်ႉဝႃႈ တႃႇၶိုၼ်ႈႁွတ်ႈၼၼ်ႉ တေပဵၼ်လွင်ႈယၢပ်ႇၽိုတ်ႇ ၵၢၼ်ၶၢဝ်းတၢင်းလႄႈ ပွၵ်ႈၼႆႉ ၸင်ႇဢမ်ႇၽိတ်ႈၵႂႃႇ။ ၵႃႈၵွၼ်ႇပူၼ်ႉမႃးၼၼ်ႉတႄႉ လႆႈၽိတ်ႈမွၵ်ႇပႃးယူႇ ဝႃႈၼႆ။ ၶွင်ႇသီႇၾႅတ်ႇတရႄႇၸၢဝ်းၶိူဝ်းၽွမ်ႉႁူမ်ႈ UFC ၼႆႉ လႆႈၶွတ်ႇၽွတ်ႈၶိုၼ်ႈမႃး မိူဝ်ႈပီ 2011 ၼႂ်းလိူၼ်ၾႅပ်ႇဝႃႇရီႇ ဝၼ်းထီႉ 16 သေ တင်းမူတ်းမီးလုၵ်ႈၸုမ်းယူႇ 12 ၸုမ်း။ ယွၼ်ႉငဝ်းလၢႆးၵၢၼ်မိူင်းၵၢၼ်သိုၵ်း ၼႂ်းမိူင်းႁူမ်ႈတုမ် လႅၵ်ႈလၢႆႈမႃးလၢႆၽၢႆႇသေ ဢၼ်တိုၵ်ႉၸႂ်ႉၸိုဝ်ႈ UFC သေ ႁဵတ်းၵၢၼ်ဝႆႉၼၼ်ႉ မိူဝ်ႈလဵဝ် ၵိုတ်းၸဵတ်းၸုမ်းၵူၺ်း။ ပၢင်ၵုမ်လူင် UFC ၼႆႉ 2 ပီလႆႈၸတ်းႁဵတ်းၼိုင်ႈပွၵ်ႈ။ မိူဝ်ႈၼႂ်းလိူၼ်ဢေႃးၵၢတ်ႉ ပီ 2014 ၼၼ်ႉ လႆႈၸတ်းႁဵတ်းၵႂႃႇပဵၼ်ပွၵ်ႈၵမ်းၼိုင်ႈ။ ၵူၺ်းၵႃႈ ယွၼ်ႉငဝ်းလၢႆးၵူႈလွင်ႈလွင်ႈသေ ဢမ်ႇပဵၼ်ၸတ်းလႆႈပွၵ်ႈၵမ်းသွင် ၼႂ်းပီ 2016 လႄႈ ၸင်ႇလႆႈၶၢႆႉမႃးၸတ်းၼႂ်းပီ 2017 ၼႆႉ ဝႃႈၼႆယဝ်ႉ။ ဝၢႆးပၢင်ၵုမ်လူင် UFC ယဝ်ႉ ပေႃးထိုင်မႃးၼႂ်းလိူၼ်ၸူႇလၢႆႇ တေမႃးၼႆႉ လႆႈႁူႉဝႃႈ ၸုမ်းတူဝ်တႅၼ်းဢုပ်ႇဢူဝ်းငူပ်ႉငီႉၵဵဝ်ႇၵၢၼ်မိူင်း DPN ၽၢႆႇ UFC လႄႈ ၶေႃႇမသျိၼ်ႇလွင်ႈငမ်းယဵၼ် PC ၽၢႆႇၸုမ်းလူင်ပွင်ၸိုင်ႈမၢၼ်ႈ တေမီးပၢင်ဢုပ်ႇဢူဝ်းငူပ်ႉငီႉၵၼ် ပဵၼ်ၵမ်းထူၼ်ႈႁူၵ်း တီႈဝဵင်းတႃႈၵုင်ႈ လူၺ်ႈၶဝ်ႈပဵၼ်တၢင်းၵၢၼ်ၵၼ်ၵႂႃႇ ၼႆၶႃႈဢေႃႈ။ မႂ်ႇသုင်ၶႃႈ။